这样。 ၽႅၼ်ႇလိၼ်ဝႆ ႁိုဝ် ဢိင်ႇသၼ်ႇ တီႈၵုၼ်ႁႂႃးလႅၼ် မိူင်းထႆႇဝၼ်း ၼႆႉပဵၼ်ၵႂႃႇၼႂ်းဝၼ်းထီႉ 3 လိူၼ်ဢေႇပရႄႇ ပီ 2024 ၶၢဝ်းယၢမ်းၵၢင်ၼႂ် မွၵ်ႈ 6 မူင်းၶိုင်ႈ ႁဵတ်းႁႂ်ႈမီးၵူၼ်းလူႉတၢႆ မၢတ်ႇၸဵပ်းလႄႈ ႁိူၼ်းၵူၼ်းမိူင်းၵူၼ်ႇပင်း လူႉၵွႆတင်းၼမ်ၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ သိုဝ်ႇၶၢဝ်ႇ Channel News Asia တႅမ်ႈတၢင်ႇဝႆႉဝႃႈ ၽႅၼ်ႇလိၼ်ဝႆပွၵ်ႈၼႆႉ ႁႅင်းမၼ်းတေမီး 7.4 ရိၵ်ႉတႃႇလႄႈ သုၼ်ၵၢင်တေလိုၵ်ႉထိုင် 34 ၵီႇလူဝ်ႇမီႇတႃႇပၢႆ။ သုၼ်ၵၢင်တႄႉ တေၸမ်မိူင်းႁႂႃးလႅၼ် ၼႃႈတၢင်းဢွၵ်ႇၵုၼ်ထႆႇဝၼ်း။ ၽႅၼ်ႇလိၼ်ဝႆပွၵ်ႈၼႆႉ ႁဵတ်းႁႂ်ႈတိုၵ်းယႂ်ႇတိုၵ်းလူင်ၵူၼ်ႇပင်း ၵမ်ႈၽွင်ႈၵေႃႈ ၵိူင်းဝႆႉၸမ်ၵူၼ်ႇလႄႈ ၵူၼ်းမိူင်းပႆႇၸၢင်ႈမႄးၵုမ်းၶိုၼ်း။ ပေႃးမႃးၼပ်ႉတူၺ်း 2 ဝၼ်းၼႆႉၵူၺ်း ၵူၼ်းလူႉတၢႆၼႆႉ ဢမ်ႇယွမ်းၵဝ်ႈၵေႃႉလႄႈ မၢတ်ႇၸဵပ်းႁဵင်ပၢႆယဝ်ႉၼႆၶႃႈ။ မိူဝ်ႈပူၼ်ႉမႃး ပီ 1999 ၼၼ်ႉၵေႃႈ တီႈမိူင်းထႆႇဝၼ်းၼႆႉၵူၺ်းၼင်ႇၵဝ်ႇ ယွၼ်ႉၽႅၼ်ႇလိၼ်ဝႆသေ ၵူၼ်းမိူင်းလႆႈလူႉတၢႆၵႂႃႇ 2000 ပၢႆ ႁိူၼ်းၵူၼ်းမိူင်းလူႉၵွႆၵူၼ်ႇပင်း ဢမ်ႇယွမ်း 5000 လင်။ ပွၵ်ႈၼႆႉ ပေႃးမႃးၼပ်ႉတူၺ်း ၼႂ်းၶၢဝ်းတၢင်း 25 ပီၼႆ လႆႈဝႃႈႁႅင်းလိူဝ်သေၵူႈပွၵ်ႈၼႆၶႃႈ။